ဝၼ်းမိူဝ်ႈၼႆႉ ၶၢဝ်ႇလၢၵ်ႇလၢႆးၶႃႈၼႃႇ မီးဢီႈသင်လႃႇၼႆႉ ၸွမ်သိုၵ်းလူင်မိၼ်းဢွင်ႇလၢႆႇၼႆႉၶႃႈၼႃႇ ဝၢႆးႁေယဝ်ႉပၢင်ၵုမ် BIMSTEC ဝၼ်းထီႉ 4 ဢၼ်ၸတ်းႁဵတ်းၵႂႃႇတီႈမိူင်းၵွၵ်ႇ မိူဝ်ႈဝႃးၼႆႉ ပၢင်ၵုမ်ယဝ်ႉၼႆႉၵေႃႈ ဢမ်ႇႁတ်းသိုပ်ႇၼွၼ်းၼႆၶႃႈၼႃႇ။ ပၢင်ၵုမ်ယဝ်ႉၵေႃႈ ပွၵ်ႈမႃးၶိုၼ်းမိူင်းမၢၼ်ႈၵမ်းလဵဝ်ၼႆၶႃႈၼႃႇ။ မိူဝ်ႈၶမ်ႈဝႃးၼႆႉ ၶမ်ႈဝႃးၼႆႉ ၽႅဝ်မႃးၶိုၼ်းၼေႇပျီႇတေႃႇၼႆၶႃႈ။ ၼႆႉလုၵ်ႉတီႈၶၢဝ်ႇ တႃႈၶီႈလဵၵ်း ၼိဝ်းသ် ဢေႇၵျႅၼ်ႇသီႇ တၢင်ႇမႃးၶႃႈၼႃႇ။ ၽွင်းယၢမ်းမၼ်းၵႂႃႇၽႅဝ်မိူင်းထႆးၼႆႉ ၵူၼ်းမိူင်းမၢၼ်ႈ ဢၼ်ႁွတ်ႈၽႅဝ်မိူင်းထႆး လုၵ်ႈဢွၼ်ႇႁဵၼ်းလႂ် ႁႅင်းၵၢၼ်ယၢၼ်မိူင်းလႂ် ဢွၼ်ၵၼ်ၼႄၵၢင်ၸႂ်ၶႃႈၼေႃႈ။ ယဝ်ႉၵေႃႈ ၵူၼ်းထႆးၵမ်ႈၽွင်ႈၵေႃႈ ဢွၼ်ၵၼ်လိုပ်ႈႁေႃႈမၼ်းၼႆၶႃႈၼႃႇ။ ႁဝ်း ဢမ်ႇၶႂ်ႈႁႂ်ႈမိၼ်းဢွင်ႇလၢႆႇမႃးယူႇမိူင်းႁဝ်း ဢွၵ်ႇၵႂႃႇလႄႈ ပွၵ်ႈမိူဝ်းလႄႈ ၼႆၼၼ်ႉၼႃႇၼေႃႈ။ ၵူၼ်းထႆးၵေႃႈ ယဝ်ႉၵေႃႈ ၵူၼ်းမိူင်းမၢၼ်ႈၵမ်ႈၼမ်ၵေႃႈ ၸိူင်ႉဢၼ်ႁၼ်ၼၼ်ႉၶႃႈၼေႃႈ ႁၼ်ၼုမ်ႇၸႂ်ၶႃႈၼႆႉ ၼႄၵၢင်ၸႂ်ၼႂ်းၶၢဝ်ႇၼႃႇ။ ယဝ်ႉၵေႃႈ ၶၢဝ်ႇဢိၼ်ႇတႃႇပူဝ်ႇ ၸုမ်းပလိၵ်ႈႁၼ် ၵူႈမိူင်းမိူင်းၵေႃႈ သူင်ႇလိၵ်ႈမႃးႁႂ်ႈၸုမ်းပလိၵ်ႈထႆး ၺွပ်းပၼ်တူဝ်မၼ်းၼႆၶႃႈၼႃႇ။ ၼႆႉၵေႃႈ ၶႃႈလူၵႂႃႇ မိူဝ်ႈၶမ်ႈဝႃး ႁဵတ်းၼၼ်ႁေလႄႈ ထၢင်ႇတႄႉၵေႃႈ မၼ်းတေဢမ်ႇသိုပ်ႇ ၶႂ်ႈယူႇထႅင်ႈၼၼ်ႉၼႃႇၼႃႇ။ ၶမ်ႈဝႃးၼႆႉ ၽႅဝ်မႃးၶိုၼ်းၼႆၶႃႈၼႃႇ။ ၵႂႃႇၼွၼ်းဝၼ်းလဵဝ်ၼႆၶႃႈၼႃႇ။ ၵႂႃႇၼွၼ်းဝၼ်းလဵဝ် ၶိုၼ်ႈပၢင်ၵုမ်ယဝ်ႉ ဝၼ်းထီႉ 4 ၵေႃႈ ဢမ်ႇႁတ်းသိုပ်ႇယူႇ ပွၵ်ႈမႃးၶိုၼ်းၼႆၵမ်းလဵဝ်ၶႃႈ။ ၼေႃႈ ယဝ်ႉၵေႃႈ ၶမ်ႈဝႃးၼႆႉ ၽႅၼ်ႇလိၼ်ဝႆၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်းထႅင်ႈၶႃႈၼႃႇ။ မိူင်းတႆးပွတ်းၸၢၼ်းၵမ်ႈၼမ်ၼႆႉ ႁူႉၼၼ်ႉၶႃႈၼႃႇၼေႃႈ ႁူႉဝႃႈမၼ်းသၼ်ႇမၼ်းဝႆၼၼ်ႉၼႃႇၼေႃႈ။ ဢၼ်ပွတ်းႁွင်ႇႁဝ်းတႄႉၵေႃႈ ပိူဝ်ႈဝႃႈ ဢိၼ်ႇထႃႇၼႅတ်ႉၵေႃႈဢမ်ႇလႆႈ သင်ၵေႃႈဢမ်ႇလႆႈ မၢင်တီႈၵေႃႈတေႁူႉယူႇ ဢမ်ႇၸၢင်ႈတၢင်ႇမႃးၵေႃႈပဵၼ်လႆႈ။ ၵူၺ်းၵႃႈ ၵမ်ႈၼမ်လႄႈ မိူင်းတႆးပွတ်းၸၢၼ်း မိူဝ်ႈဝႃးၼႆႉ သၼ်ႇၵႂႃႇႁၢဝ်ႈႁႅင်းႁႅင်းၼႆၶႃႈၼႃႇ။ ပဵၼ်ၵႂႃႇမိူဝ်ႈၶၢဝ်းယၢမ်း 9 မူင်း 55 မိၼိတ်ႉ 25 သႅၵ်ႉၵႅၼ်ႉၼႆၶႃႈၼႃႇ။ သုၼ်ၵၢင်မၼ်းၼႆႉ ပဵၼ်ၵႂႃႇတီႈႁိမ်းတိူင်းမၼ်းတလေးၼႆၶႃႈ ႁိမ်း ၺိတ်ႉတႃးၼႆၶႃႈၼႃႇ ႁိမ်းဝဵင်းၺိတ်ႉတႃးၼႆၶႃႈၼႃႇ။ ယၢၼ်ၵႆၵၼ်တင်း ၵဵတ်ႉ 21 လၵ်း ဢၼ်တၢင်းၶိုၼ်ႈမႃး ၶဝ်တႅမ်ႈဝႆႉဝႃႈ ယၢၼ်ၵႆၵၼ်တင်းၵဵတ်ႉ 21 လၵ်း ငွၵ်ႈ 9 လၵ်းၼႆၶႃႈဝႃႈၼႃႇ။ ပျႅၵ်ႉၶႃႉယွႆႉတဝ်ႇၼႆၶႃႈဝႃႈၼႃႇ တီႈလွႆပျႅၵ်ႉၶႃႉယွႆႉတဝ်ႇ ႁႅင်းသၼ်ႇမၼ်းၼႆႉ မီးၵႂႃႇ 5.6 ရိၵ်ႉတႃႇၼႆၶႃႈၼႃႇ။ ဢၼ်ၼႆႉလုၵ်ႉတီႈၸုမ်း ပႂ်ႉတူၺ်းလႅၼ်လိၼ်လႄႈၾိင်ႈၾႃႉမိူင်းထႆး ၽႅၼ်ႇလိၼ်လႄႈၾိင်ႈၾႃႉမိူင်းတႆး ပိုၼ်ၽၢဝ်ႇဢွၵ်ႇမႃးၼၼ်ႉၶႃႈၼႃႇ။ ဢၼ်မိူင်းထႆးပိုၼ်ၽၢဝ်ႇဢွၵ်ႇ ႁႂ်ႈမိူင်းမၢၼ်ႈပိုၼ်ၽၢဝ်ႇဢွၵ်ႇ တေၵႂႃႇၵၼ်ဢိတ်းၼိုင်ႈၶႃႈၼႃႇ။ ႁႅင်းမၼ်းၵေႃႈၵႂႃႇ တီႈယူႇမၼ်းၵေႃႈၵႂႃႇဢိတ်းၼိုင်ႈ။ ၼၼ်ႉၵေႃႈ ၶႃႈဝႃႈ ပီႈၼွင်ႉၶဝ် ၸၢႆးၸိူဝ်းဢၼ်မီးယူႇၼႂ်းမိူင်းတႆး မိူင်းတႆးပွတ်းၸၢၼ်းၸိူဝ်းၼႆႉၶႃႈၼႃႇ ၸွင်ႇပဵၼ်ဢီႈသင်ၵၼ် ႁၢဝ်ႈႁႅင်းႁႅင်းၶႃႈ ၸွင်ႇလွတ်ႈၽေးၵၼ်ယူႇၶႃႈၼႄႇ။ ၶႃႈႁၼ်တႄႉၵေႃႈ ဢွၼ်ၵၼ်တၢင်ႇၶိုၼ်ႈမႃးၼၼ်ႉၼႃႇၼႃႇ သၼ်ႇထႅင်ႈယဝ်ႉ ဝႆထႅင်ႈယဝ်ႉၼႃႇ။ ၸႃႉတွၼ်ႈတႃႇ ၸႃႉပီႈၼွင်ႉဢၼ်ယူႇတီႈဝဵင်းလိူဝ်ၵေႃႈ ၸႂ်ၶေႃးဢမ်ႇလီၸွမ်းတႄႉၶႃႈၼေႃႈ တိုၵ်ႉႁႃႁတ်းၶဝ်ႈၼွၼ်းၶိုၼ်းၼႂ်းႁိူၼ်းၵူၺ်း ႁၢမ်ႈပေႃးသၼ်ႇၶိုၼ်းဢဝ်ၼႆၶႃႈၼႃႇ။ ၶဝ်ၵေႃႈဢွၼ်ၵၼ်ၵူဝ်ၵူဝ်ႁႄႁႄ ဢမ်ႇႁတ်းလပ်းႁတ်းၼွၼ်း ဢွၵ်ႇမႃး ပၢႆႈမႃးၼွၼ်းတၢင်းၼွၵ်ႈထႅင်ႈၼႆၶႃႈၼႃႇ။ ပီႈၼွင်ႉၸိူဝ်းႁွတ်ႈၽႅဝ်ဝဵင်းလိူဝ်ၵေႃႈ ယဝ်ႉၵေႃႈမီးထႅင်ႈႁူဝ်ၼိုင်ႈ တီႈဝဵင်းႁူဝ်ပၢင်ႇ မိူင်းတႆးပွတ်းႁွင်ႇ တေၸတ်းႁဵတ်း ပၢင်ပွႆးသွၼ်းၼမ်ႉယႂ်ႇယႂ်ႇလူင်လူင်ၼႆၶႃႈၼႃႇ။ ၼႅမ်လုၵ်ႉတီႈၶၢဝ်ႇ ၶျူၺ်ႇၽီႇၺီႇ ၼိဝ်းသ်ဢေႇၵျႅၼ်ႇသီႇ တၢင်ႇမႃး ဢၼ်ၸုမ်းယိပ်းၵွင်ႈၵၢင်ႇပွတ်းႁွင်ႇၼႆၶႃႈၼႃႇ ၸုမ်း MNDAA ၵေႃႈဢွၵ်ႇမႃးပိုၼ်ၽၢဝ်ႇဝႃႈ တေဢမ်ႇၸတ်းႁဵတ်း၊ ၸုမ်းလွႆတဢၢင်း TNLA ၵေႃႈဢွၵ်ႇမႃးဝႃႈ တေဢမ်ႇၸတ်းႁဵတ်း။ ၵူၺ်းၵႃႈဝႃႈ ဢၼ်ၸုမ်းဝႃႉၶႃႈၼႃႇ UWSA ၸုမ်းဝႃႉ ဢၼ်ၵုမ်းၵမ်ဝႆႉ ဝဵင်းႁူဝ်ပၢင်ႇတႄႉၵေႃႈ တိုၵ်ႉၶိုင်ယႂ်ႇယႂ်ႇလူင်လူင်ၼႆၶႃႈၼႃႇ။ မၼ်းတပ်ႉမၼ်းၼၼ်ႉၼႃႇၼေႃႈ သိူင်ႇၶမ်းၶဝ်တိုၵ်ႉႁဵတ်းယူႇၼႆၶႃႈၼႃႇ။ ၼႆႉၵေႃႈ ၵူၼ်းမိူင်းႁူဝ်ပၢင်ႇတႄႉ ဢွၵ်ႇမႃးလၢတ်ႈၼၼ်ႉၼႃႇၼေႃႈ။ ၵူၼ်းမိူင်းၵမ်ႈၼမ်တႄႉ သၢၼ်ၶတ်းႁူဝ်တႄႉၵေႃႈ ၵူၺ်းၵႃႈ ၶဝ်တိုၵ်ႉသိုပ်ႇႁဵတ်းယူႇၼႃႇဝႃႈ ႁဝ်းၵူၼ်းမိူင်းၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵၢင်ၸႂ်ၵူၼ်းမိူင်းၵမ်ႈၼမ်တႄႉၵေႃႈ ဢမ်ႇၶႂ်ႈႁဵတ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မိူင်းမၢၼ်ႈလႄႈ မိူင်းတႆးပတ်း ၵမ်ႈၼမ်ၼၼ်ႉၼႃႇၼေႃႈ ဝႃႈမိူင်းမၢၼ်ႈၼႆႉ ႁဵတ်းတႄႉၵေႃႈ ၼႂ်းၵႃႈ ၵူၼ်းပၢႆႈၽေး ဢၼ်ၵႂႃႇယူႇၸိူဝ်းၼၼ်ႉ ၺႃးၵိၼ်ၵမ်ႈၼမ်ၶႃႈၼႃႇ။ ၽေးဢိင်သၼ်ႇၼႆႉ ႁဝ်းတေၵႂႃႇတႅၵ်ႈဝႃႈ မၼ်းပဵၼ်တီႈမိူင်းမၢၼ်ႈၵူၺ်း ႁဝ်းဢမ်ႇၵႂႃႇၸွႆႈထႅမ်ဢီးလူသင်ၼႆ ဢမ်ႇၸႂ်ႈၶႃႈၼႃႇ။ မိူၼ်ၸိူင်ႉၼင်ႇမၢၼ်ႈ မႃးမီးၼႂ်းမိူင်းတႆး ၵူႈတီႈၵူႈယွမ်ႇ တႆးႁဝ်း ဢၼ်ၵႂႃႇမီးၼႂ်းမိူင်းမၢၼ်ႈၵေႃႈ ၼမ်ၶႃႈၼႃႇ မိူဝ်ႈလဵဝ်။ ၼၼ်ႉၵေႃႈ ၸင်ႇမီးၸွမ်းပီႈၼွင်ႉ ၼၼ်ႉၶႃႈၼႃႇ။ ၵမ်းတေဝႃႈ ႁၼ်ၼႃႇ ႁၼ်ၼမ်ၼႃႇၶႃႈ ၼႂ်းၶွမ်းမႅၼ်ႉၶႃႈၼႃႇ ၶွမ်းမႅၼ်ႉၼႂ်း တေလႆႈဝႃႈ ၼႂ်းပဵတ်ႉၶႃႈတႄႉတႄႉ ဢမ်ႇၸႂ်ႈၼႃႇ ဢၼ်ပိူၼ်ႈဢဝ်ၵႂႃႇလူင်းၸိူဝ်းၼၼ်ႉ။ တူၵ်းတႃႇမိူဝ်ႈမိၼ်းဢွင်ႇလၢႆႇ မႃးႁဵတ်းၼၼ်ႁဵတ်းၼႆ ႁႂ်ႈမွင်ၸႂ်ႁႃႉ ဢေႈ မွင်ၸႂ်တီႈသုတ်းၶႃႈလူး ဢမ်ႇမီးတီႈလၢတ်ႈဢႃႈၶႃႈ မၼ်းမႃးႁဵတ်းတီႈတႆးႁဝ်းၼႆႉၼႃႇ။ ၵူၺ်းၵႃႈဝႃႈ ၽွင်းယၢမ်း မိူဝ်ႈပိူၼ်ႈတုၵ်ႉယၢပ်ႇယူႇၸိူင်ႉၼႆ ႁဝ်းဢမ်ႇထုၵ်ႇလီၵႂႃႇပၼ်ထႅင်ႈ တၢင်းႁၢႆႉၸႃႉတေႃႇပိူၼ်ႈ ၼၼ်ႉၼႃႇၼႃႇ။ တူဝ်ႁဝ်းၵေႃႈ ၸၼ်ႉထၢၼ်ႈၸႂ်တႆးႁဝ်းၵေႃႈ ႁဝ်းဢမ်ႇလႆႈတူၵ်းတႅမ်ႇၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉ ၶႃႈၶႂ်ႈလၢတ်ႈၸိူင်ႉၼၼ်ၵူၺ်းၵွၼ်ႇၼေႃႈ။ ၶၢဝ်ႇဢၼ်လၢၵ်ႇလၢႆးတႄႉဝႃႈ မၼ်းၵေႃႈတေမီးသၢမ်ႁူဝ်ၶႃႈၼႃႇ။ ဝဵင်းႁူဝ်ပၢင်ႇ တေၸတ်းႁဵတ်းပၢင်သွၼ်းၼမ်ႉယႂ်ႇလူင် ၶိင်းမိၼ်းဢွင်ႇလၢႆႇ ဝၢႆးသေပၢင်ၵုမ်ယဝ်ႉ မိူဝ်ႈဝႃးၵေႃႈ ဢမ်ႇသိုပ်ႇၼွၼ်းဢဝ်ၶႃႈ ပွၵ်ႈမႃးၶိုၼ်းမိူင်းမၢၼ်ႈၵမ်းလဵဝ် ၶမ်ႈဝႃးၼႆႉၶႃႈၼႃႇ။ ယဝ်ႉၵေႃႈ မီးႁႅင်း ဢိင်သၼ်ႇၵႂႃႇႁၢဝ်ႈႁႅင်းထႅင်ႈၼေႃႈ။ သုၼ်ၵၢင်မၼ်းယူႇမိူင်းမၢၼ်ႈႁေတႃႉ ၵူၺ်းၵႃႈမၼ်းၸမ်မိူင်းတႆးၶႃႈၼႃႇ။ မိူင်းတႆးပွတ်းၸၢၼ်းၼႆႉ ႁၢဝ်ႈႁႅင်းႁႅင်း လႆႈႁူႉၼၼ်ႉၼႃႇၼေႃႈ ဝႃႈမၼ်းသၼ်ႇမၼ်းၶွၼ်းမၼ်းဝႆႁႅင်း ဢၼ်လွင်ႈလူႉသုမ်းတႄႉၵေႃႈ ဢမ်ႇပႆႇလႆႈငိၼ်းတီႈလႂ်ၼိုင်ႈၵေႃႈၶႃႈ။ ၵူၺ်းၵႃႈ ဢၼ်ၼႆႉၵေႃႈ မၼ်းပဵၼ်ႁႅင်း ဢၼ်ပၼ်ၾၢင်ႉထိုင်ပီႈၼွင်ႉႁဝ်းၶဝ်ဝႃႈ မၼ်းဢၢတ်ႈတေပဵၼ်မႃးလႆႈထႅင်ႈ လွင်ႈဢိင်သၼ်ႇလူင်လူင်လၢင်ၼႆၶႃႈဝႃႈၼႃႇ။ မၼ်းတေမီးႁွႆးတႅၵ်ႇၸၢၵ်ႈငၢၵ်ႈလူင်သွင်တီႈၶႃႈ မိူင်းမၢၼ်ႈၼႆႉ ဢၼ်ပဵၼ်ႁၢဝ်ႈႁႅင်းၵႂႃႇၼႆႉ ပဵၼ်သၵၢႆးၶႃႈၼႃႇ။ ၸႄႈၵႅင်း ႁွႆးတႅၵ်ႇငၢၵ်ႈၸႄႈၵႅင်းၼၼ်ႉၼႃႇ။ ႁွႆးတႅၵ်ႇငၢၵ်ႈ ဢၼ်ပဵၼ်ထႅင်ႈမိူဝ်ႈလဵဝ်ၼႆႉ ၶဝ်ႁွင်ႉဝႃႈ ၸွၵ်ႉၸၢၼ်းၼႆၶႃႈၼႃႇ။ မၼ်းပဵၼ်တီႈႁွႆးၼိုင်ႈ။ ၼိူဝ်ႁွႆးၼႆႉၼႆႉ မၼ်းတေမီးဝဵင်းဢၼ်ယႂ်ႇယႂ်ႇလူင်လူင် ဢၼ်မီးဝႆႉသမ်ႉ တေမီးမေႇမဵဝ်ႉၶႃႈၼႃႇ ပၢင်ႇဢူး ယဝ်ႉၵေႃႈမီးတွင်ႇၵျီး ယဝ်ႉၵေႃႈမီးလွႆၵေႃႇ မီးတူၼ်ႈတီး ပႃးမိူင်းတူၼ်ႈတီးၶႃႈၼႃႇ။ လွႆၵေႃႇ လွႆၵေႃႇၵေႃႈ ယႃႇလိုမ်းၶႃႈၼႃႇ မီးပီႈၼွင်ႉတႆးၵမ်ႈၼမ်ၼႆၶႃႈ။ ၼိူဝ်သဵၼ်ႈၼႆႉ မၼ်းတေၵပ်းၵၢႆႇတင်းမိူင်းတႆးႁဝ်းမႃးၼႆၵေႃႈ ၶႂ်ႈႁႂ်ႈပီႈၼွင်ႉၶဝ် ယူႇၾၢင်ႉၵၼ်ႁေတူၺ်းၶႃႈၼေႃႈ။ သင်ၸိူဝ်ႉဝႃႈ တေလႆႈဝႃႈၸိူင်ႉႁိုဝ် ၵွၼ်ႇတေပဵၼ်ႁၢဝ်ႈႁႅင်းတီႈၸႄႈၵႅင်းၼႆႉ မိူဝ်ႈတၢင်းၼၼ်ႉ မၼ်းတေပဵၼ်ဢိင်သၼ်ႇ မၼ်းတေၵမ်းၵမ်းသၼ်ႇၼႆၶႃႈၼႃႇ ၵွၼ်ႇမၼ်းတေမႃးႁႅင်းႁႅင်း။ ဢၼ်ၼႆႉ ၼႂ်းမိူင်းတႆးၼႆႉၵေႃႈ ႁဝ်းၶႃႈဢွၼ်ၵၼ်ၾၢင်ႉႁေယူႇထၢၼ်ႈၼႆႉ တေလီၶႃႈၼေႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈ ၶႂ်ႈႁႂ်ႈပီႈၼွင်ႉၶဝ်ၾၢင်ႉႁေယူႇၵၼ်ၵႂႃႇၶႃႈၼႃႇ။ ၶၢဝ်ႇငိုၼ်း ၵၢၼ်ငိုၼ်း 1 ဝၢတ်ႇထႆး လႆႈယူႇ 126 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ 4405 ၶၼ်၊ ငိုၼ်းၶႄႇ 1 ယွၼ်ႇ လႆႈယူႇ 6000 ၵၼ်တေႃႇၶႃႈ 609 ပျႃးၼႆၶႃႈၼႃႇ။ ၶၼ်ၶမ်းတႄႉၵေႃႈ 1 ၵျၢပ်ႈၼႆႉ 70 သႅၼ်ပၢႆ 60,000 ၼႆၶႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ သင်ၸိူဝ်ႉဝႃႈ မီးၶၢဝ်ႇလၢၵ်ႇလၢႆးၶႃႈ တေမႃးလၢတ်ႈၼႄထႅင်ႈယူႇၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် လွတ်ႈၽေးၶႃႈၼႃႇ။ ၶႅၼ်းတေႃႈ ၵူတ်းတိတ်းတၢမ်း ၵူတ်းသျႄး ၵူတ်းလၢႆႉပၼ် ပဵတ်ႉၶႃႈ ဢၼ်တႄႉသေၵမ်းၶႃႈ။ ၸိုဝ်ႈႁႆးတႆးၼႆၶႃႈၼႃႇ။ မႂ်ႇသုင်ၶႃႈ။